မႂ်ႇသုင်ၶႃႈ။ ၵွၼ်ႇၼွၼ်းၶိုၼ်းၼႆႉ ႁဝ်းၵေႃႈမႃးလဵပ်ႈႁဵၼ်းဢၢၼ်ႇၼင်သိုဝ်ၸွမ်းၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ မႃးႁူပ်ႉထူပ်းၸွမ်းၶႃႈ သႅင်ယိင်း ထုင်ႉဢူးပဵမ်ႇၼႆၶႃႈၼေႃႈ။ ၸိုဝ်ႈတႄႉၸိုဝ်ႈႁွင်ႉဝႃႈ ၸမ်ၶမ်းၼႆၶႃႈၼေႃႈ။ ဢေႃႈၶႃႈ ၶၢႆၶွင်ၼိူဝ်ဢွၼ်ႊလၢႆႊၶႃႈ။ ၸိုဝ်ႈလၢၼ်ႉၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသႃႇၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းမႃးလဵပ်ႈႁဵၼ်းၸွမ်းၵၼ်ထႅင်ႈ ၼႂ်းတွၼ်ႈထီႉ 50 ၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပႂ်ႉၶၢဝ်းယၢမ်းႁိုင်ယဝ်ႉၶႃႈ တေလႆႈၵဵဝ်းၶဝ်ႈၼွၼ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵၢင်းယၢၼ် ဢၵတိ ၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈႁဵတ်းၵၢၼ်ႁႂ်ႈဢွင်ႇၼၼ်ႉ မီးတီႈၼမ်ႉၵတ်ႉသွင်ပိူင်။ ပေႃးမေႃၸႂ်ႉတိုဝ်းတၢင်းႁူႉမဵဝ်းၼိုင်ႈ မေႃၵပ်းသိုပ်ႇ သိူၵ်ႈသၢမ်ႇ ၵူၼ်းမဵဝ်းၼိုင်ႈ ၼႂ်းၵႃႈသွင်မဵဝ်းၼႆႉ ဢမ်ႇပႅတ်ႈလႂ်သေမဵဝ်း ဢၼ်လမ်ႇလွင်ႈမၼ်း တေလႆႈႁဵတ်းလူၺ်ႈ ၵႃႇယသုၸရိူၵ်ႈ ဝၸီႇသုၸရိူၵ်ႈ ႁဵတ်းလူၺ်ႈတၢင်းဝူၼ်ႉဢၼ်လွတ်ႈလႅဝ်း ဢမ်ႇမီးဢၶတိ ႁဵတ်းလူၺ်ႈလွင်ႈထုၵ်ႇမႅၼ်ႈၸွမ်းႁဵတ်ႇၸွမ်းၽူၼ်မၼ်း။ ပေႃးႁဵတ်းၼႆၸိုင် မၼ်းၸင်ႇႁဵတ်းႁႂ်ႈၵၢၼ်ဢွင်ႇထိုင်တီႈယွတ်ႈ ႁွတ်ႈတီႈမၢႆလႄႈ လႆႈၽွၼ်းလီတဵမ်ထူၼ်ႈ ၼင်ႇဢၼ်ၶႂ်ႈလႆႈၼၼ်ႉ ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈထီႉ 51 လိူၵ်ႈသဵၼ်ႈတၢင်းပၢႆ။ လွင်ႈလိူၵ်ႈသဵၼ်ႈတၢင်းပၢႆၼႆႉ မၢင်ပွၵ်ႈၵေႃႈ ဢမ်ႇၸၢင်ႈလိူၵ်ႈသဵၼ်ႈတၢင်းဢၼ်ၸမ်သုတ်း သိုဝ်ႈသုတ်းၼင်ႇၵဝ်ႇ ယွၼ်ႉဝႃႈ သဵၼ်ႈတၢင်းဢၼ်ၸမ်ၼၼ်ႉ ၸၢင်ႈပဵၼ်သဵၼ်ႈတၢင်းဢၼ်ဢမ်ႇငၢႆႈလႄႈ ဢၼ်ဢမ်ႇလွတ်ႈၽေး ၸၢင်ႈတၵ်းလႆႈလိူၵ်ႈသဵၼ်ႈတၢင်း ဢၼ်ၵူတ်ႉလႄႈၵႆသေၼၼ်ႉ မၢင်ပွၵ်ႈၵေႃႈ လိူၵ်ႈတၢင်းၼိုင်ႈယဝ်ႉ သိုပ်ႇၵႂႃႇမႃး သမ်ႉဝူၼ်ႉႁၼ်ဝႃႈ ဢမ်ႇၸႂ်ႈသဵၼ်ႈတၢင်းဢၼ်ထုၵ်ႇမႅၼ်ႈၼႆသေ ၸင်ႇပွၵ်ႈၶိုၼ်းမႃး တႄႇသဵၼ်ႈတၢင်းမႂ်ႇဢၼ်ထုၵ်ႇမႅၼ်ႈ ႁဵတ်းၼၼ်ပဵၼ်ၼၼ်ၼႆၵေႃႈ တေလႆႈႁဵတ်းယူႇ။ ပေႃးဢမ်ႇၼၼ် တေဢမ်ႇၸၢင်ႈၵႂႃႇႁွတ်ႈထိုင်ယိူင်းမၢႆ ၼႆၶႃႈဢေႃႈ။ လွင်ႈယိၼ်ႇငႄႈ တွၼ်ႈထီႉ 52 လုၵ်ႈဢွၼ်ႇ တေလႆႈၽိုၵ်းတူဝ်ႁႂ်ႈယိၼ်ႇငႄႈ ၵႆႉဢဝ်ၵၢၼ်ဢဝ်ငၢၼ်း မေႃမႅင်ႇယိုၼ်ႈ ၽိူဝ်ႇၽႄႇပၼ်ပိူၼ်ႈ မီးၸႂ်မေႃဢီးလူ ၽိုၵ်းလွင်ႈၸိူဝ်းၼႆႉ ႁႂ်ႈပေႃးပဵၼ်ဢၵျၢင်ႉတၢင်းယၢမ်ႈတူဝ်ၵဝ်ႇ ပေႃးယႂ်ႇမႃး ၵေႃႈတေပဵၼ်ၵူၼ်းလီ ပဵၼ်ၵူၼ်းမီးၽွၼ်းလီလႄႈ မီးလွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းၸူဝ်ႈၸၢတ်ႈပၢၼ် ၼႆၶႃႈ။ 53 တၢင်းၵႆႉတၢင်းၶတ်းၸႂ်။ လုၵ်ႈဢွၼ်ႇၼႆႉ ၼွၵ်ႈသေ တေလႆႈႁဵၼ်းတၢင်းႁူႉယဝ်ႉ ယင်းတေလႆႈၽိုၵ်းႁဵတ်းၵၢၼ်လႄႈ ႁဵတ်းတၢင်းလီၸွမ်းပႃးယူႇယဝ်ႉ။ ယွၼ်ႉဝႃႈ လွင်ႈလႆႈႁဵတ်းၵၢၼ်ၼႆႉ မၼ်းတေၸွႆႈႁႂ်ႈမီးၼမ်ႉၵတ်ႉ မီးတၢင်းၵႆႉလႄႈ မေႃပိုင်ႈတူဝ်ၵဝ်ႇ။ သမ်ႉထႅင်ႈ လွင်ႈႁဵတ်းတၢင်းလီၼႆႉ တေၸွႆႈႁႂ်ႈမီးတၢင်းသိူဝ်းၸႂ် မီးတၢင်းၶိုၼ်ႈယႂ်ႇလႄႈ မီးလွင်ႈႁႄႉၵင်ႈတူဝ်ၵဝ်ႇ ဢမ်ႇပၼ်ႁႂ်ႈပိူၼ်ႈတဵၵ်းတဵင် ၼႆၶႃႈ။ ဢမ်ႇပၼ်ႁႂ်ႈပိူၼ်ႈတူၵ်းတႅမ်ႇ ၼႆၶႃႈဢေႃႈ။ 54 ၸိုဝ်ႈသဵင်လႄႈ လွင်ႈဢွင်ႇမႅင်ႇ။ ၸိုဝ်ႈသဵင်လႄႈ လွင်ႈဢွင်ႇမႅင်ႇ လုၵ်ႉမႃးတီႈၽွၼ်းလီ ၵၢၼ်ဢၼ်လႆႈႁဵတ်းသၢင်ႈလႄႈ လွင်ႈႁဵတ်းတူဝ်ၶွင်ၽႂ်ၶွင်မၼ်း လုၵ်ႉမႃးတီႈၵၢၼ်ဢၼ်လႆႈႁပ်ႉဢဝ်ၽွၼ်း ဢၼ်လႆႈႁပ်ႉဢဝ်ပုၼ်ႈၽွၼ်းသေ ႁဵတ်းသၢင်ႈတေႃႇပေႃးယဝ်ႉတူဝ်ႈ ဢွၵ်ႇၼမ်ႉတွၼ်းၸွမ်းၼင်ႇ ဢၼ်ဢၢင်ႈဢၢၼ်းဝႆႉလႄႈ လုၵ်ႉမႃးတီႈႁဵတ်းတူဝ်ယူႇ ၼႂ်းၶွပ်ႇတူဝ်သုၸရိူၵ်ႈလႄႈ သိုဝ်ႈသႂ်ဢၼ်ၵိုင်ႇဢၢပ်ႈၸွမ်း ၸၼ်ႉထၢၼ်ႈ တၼ်းႁႅင်းၸဝ်ႈၵဝ်ႇ ၼႆၶႃႈဢေႃႈ။ ဢေႃႈၶႃႈ လႆႈတၢင်းႁူႉ လႆႈၶေႃႈလႅၵ်ႈလၢႆႈၸိူင်ႉႁိုဝ်ၵေႃႈ ယႃႇလိုမ်းၶွမ်းမႅၼ်ႉၼႃႈ ၵူႈၵေႃႉၼႃႈ။ သိင်ႇဢၼ်ပဵၼ်လွၼ်ႉၵႅၼ်ႇ။ 55 ၵူၼ်းၵေႃႉလႂ်ပွင်ႇၸႂ်မဵဝ်းဢၼ်ဢမ်ႇမီးလွၼ်ႉၵႅၼ်ႇ ဝႃႈပဵၼ်မဵဝ်းဢၼ်မီးလွၼ်ႉၵႅၼ်ႇ သမ်ႉႁၼ်မဵဝ်းဢၼ်ပဵၼ်လွၼ်ႉၵႅၼ်ႇဝႃႈ ဢမ်ႇပဵၼ်လွၼ်ႉၵႅၼ်ႇ ၵူၼ်းၵေႃႉၼၼ်ႉပဵၼ်ၵူၼ်းမီးတၢင်းႁၼ်ၽိတ်း မၼ်းတေဢမ်ႇၸၢင်ႈလႆႈထူပ်းမဵဝ်းဢၼ်ပဵၼ်လွၼ်ႉၵႅၼ်ႇလႆႈယဝ်ႉ။ ထမ်းၶေႃႈၼႆႉ ႁဝ်းၸဝ်ႈႁၼ်ဝႃႈ ပဵၼ်ၶေႃႈၵႂၢမ်းၽြႃးဢၼ်လမ်ႇလွင်ႈ ၸိုဝ်ႈၸႂ်ႈၼႃႇ။ ၵူၼ်းၸဝ်ႈပုတ်ႉထ ၵူႈၵေႃႉ ထုၵ်ႇလီလႆႈႁူႉ ထုၵ်ႇလီလႆႈပွင်ႇၸႂ် ႁႂ်ႈၸႅင်ႈလႅင်း သမ်ႉတင်းထုၵ်ႇလီလႆႈတွင်းၵိုမ်းယူႇၵူႈၵေႃႉသေ ၼႆၶႃႈဢေႃႈ။ 56 ပူၵ်းပွင်တူင်ႇဝူင်းၵူၼ်း တူင်ႇဝူင်းၵူၼ်းလႂ်ၵေႃႈယဝ်ႉ တၵ်းမီးလွင်ႈလႅၵ်ႈလၢႆႈယူႇတႃႇသေႇ။ မၼ်းပဵၼ်ၵႂႃႇၸွမ်းလွင်ႈတၢင်းလၢႆၸိူဝ်ႉလၢႆပိူင် ဢၼ်ဢီးၸၼ်ပူၵ်းသၢင်ႈႁႂ်ႈပဵၼ်ၵႂႃႇတၢင်းၼႃႈ။ သင်ဝႃႈပွႆႇႁႂ်ႈမၼ်းပဵၼ်ၵႂႃႇႁင်းမၼ်း ဢမ်ႇလူလွမ်ထိင်းတူၺ်း ဢမ်ႇႁဵတ်းႁႂ်ႈမၼ်းၶဝ်ႈလွၵ်းပိူင် ဢၼ်ၵိုင်ႇလီပဵၼ်ၼႆၸိုင် မၼ်းၸၢင်ႈလႅၵ်ႈလၢႆႈၵႂႃႇ တၢင်းဢၼ်ႁဵတ်းႁႂ်ႈတူင်ႇဝူင်းၵူၼ်းလူႉ လႄႈ သုၵ်ႉသၵ်ႉ။ ၵွပ်ႈၼၼ် ၸင်ႇဝႃႈမၼ်းလမ်ႇလွင်ႈ တွၼ်ႈတႃႇၵူၼ်းၼႂ်းတူင်ႇဝူင်းၵူၼ်း ၸွႆႈၵၼ်ၸတ်းၵၢၼ်ဝၢင်းၽႅၼ် ႁႃသဵၼ်ႈတၢင်းလႅၵ်ႈလၢႆႈ ႁႂ်ႈမၼ်းထုၵ်ႇ ႁႂ်ႈမၼ်းလီ ၵုမ်းထိင်းလွင်ႈလႅၵ်ႈလၢႆႈၼၼ်ႉ ႁႂ်ႈပေႃးပဵၼ်လွင်ႈၶိုၼ်ႈယႂ်ႇ ဢၼ်ၶဝ်ႈလွၵ်းမီးပၵ်းပိူင် ႁဵတ်းႁႂ်ႈပေႃးႁွတ်ႈထိုင်ၵႂႃႇ တီႈဢၼ်ပဵၼ်တူင်ႇဝူင်းၵူၼ်း ဢၼ်ၶိုၼ်ႈယႂ်ႇၵတ်းယဵၼ် မၼ်ႈၵိုမ်း ဢၼ်ႁွင်ႉဝႃႈပဵၼ်တူင်ႇဝူင်းၵူၼ်း ဢၼ်ပူၵ်းပွင်ၶိုၼ်ႈယႂ်ႇယဝ်ႉၼၼ်ႉ ၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်တွၼ်ႈထီႉ 56 ၵမ်းၼႆႉၵေႃႈ တွၼ်ႈထီႉ 57 ၼႆၶႃႈၼေႃႈ။ လွင်ႈၽွမ်ႉၽဵင်ႇႁူမ်ႈၸႂ် လွင်ႈၽွမ်ႉၽဵင်ႇႁူမ်ႈၸႂ် ပဵၼ်ဢၼ်လဵဝ်ၵၼ် လႄႈ လွင်ႈႁၵ်ႉၵၼ် မေႃၽိူဝ်ႇၽႄႇမႅင်ႇယိုၼ်ႈပၼ်ၵၼ် ၼင်ႇပီႈၼင်ႇၼွင်ႉ လွင်ႈၽွမ်ႉၽဵင်ႇ လႄႈ လွင်ႈမေႃမႅင်ႇယိုၼ်ႈပၼ်ၵၼ် သွင်လွင်ႈၼႆႉ ပဵၼ်ၽၢင်ႁၢင်ႈၶွင်ၵူၼ်းထႆး လႄႈ ပဵၼ်မဵဝ်းဢၼ်ၸွႆႈႁႂ်ႈဝၢၼ်ႈမိူင်းယူႇလွတ်ႈလွတ်ႈလႅဝ်းလႅဝ်းသေ ၶိုၼ်ႈယႂ်ႇမႂ်ႇသုင်မႃး ႁၢၼ်ႉတေႃႇထိုင်ဝၼ်းမိူဝ်ႈလဵဝ် ၸူဝ်ႈၵႃႈႁဝ်းယင်းမေႃထိင်းၽၢင်ႁၢင်ႈထႆး ဢၼ်ဝႃႈမႃးၼႆႉ လႆႈယူႇၼႆၼၼ်ႉ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၵေႃႈ တေၵတ်းယဵၼ်မၼ်ႈၵိုမ်း ယူႇၵႂႃႇတိၵ်းတိၵ်း။ လွင်ႈပဵၼ်ထႆးၼႆႉ ပဵၼ်ဢုၵ်ႉၸႃႇဢၼ်မီးၵႃႈၶၼ် တႄႉတႄႉဝႃႈဝႃႈ ၸိူဝ်းႁဝ်းၵူႈၵေႃႉ တေလႆႈလုမ်းလႃးလႄႈ ထိင်းသိမ်း ႁႂ်ႈမၼ်းမၼ်ႈၵိုမ်းဝႆႉ တေႃႇၸူဝ်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၵႂၢမ်းသွၼ်ၶွင်ၸဝ်ႈၶုၼ်ႁေႃၶမ်း ပႃႇထီႇၵဝ်ႇၼႆၶႃႈၼေႃႈ။ ဢမ်ႇဝႃႈႁဝ်းတေပဵၼ်ၵူၼ်းတႆး ၵူၼ်းထႆး ၵူၼ်းဢီႈသင်ၵေႃႈၶႃႈယဝ်ႉ ပေႃးဝႃႈ ႁဝ်းဢဝ်ၶေႃႈသင်ႇသွၼ်ၶွင်မၼ်းၸဝ်ႈမႃးၸႂ်ႉတိုဝ်းၼႆၵေႃႈ တေပဵၼ်ၽွၼ်းလီတွၼ်ႈတႃႇႁဝ်းၼၼ်ႉၼႃႇၶႃႈၼႃႇၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေႁွတ်ႈထိုင် 57 ၵူၺ်းယဝ်ႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ထွမ်ႇမႃးၶၢဝ်းတၢင်းၼႆႉသေယဝ်ႉလႄႈ လႆႈၶေႃႈႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းၶွမ်းမႅၼ်ႉဝႆႉပၼ်ၼမ်ၼမ် ယဝ်ႉၵူတ်းတိတ်းတၢမ်း ယဝ်ႉၵေႃႈၵူတ်းသျႄးပၼ်ၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ယွၼ်းႁႂ်ႈၵူႈၵေႃႉ ၼွၼ်းလပ်းၽၼ်လီ လႄႈ ႁႂ်ႈၵူႈၵေႃႉမီးတၢင်းသုၵ်းၸႂ် တေယွၼ်းၼွၼ်းၵွၼ်ႇယဝ်ႉၼႃႇ။ မူၼ်ႈမူၼ်ႈၶႃႈ ပၢႆႉပၢႆး။